မႂ်ႇသုင် ယိၼ်းလီႁပ်ႉတွၼ်ႈ ပီႈၼွင်ႉၶဝ် ၶဝ်ႈသူႇၶျွင်ႈၶႃႈ ၸၢႆးထုၼ်းၶႃႈၼေႃႈ။ ႁဝ်းတေပႃးပီႈၼွင်ႉၶဝ် ၵႂႃတူၺ်း ၶလိပ်ႉၼႆႉၶႃႈၼေႃႈ။ မႃးၵႂႃတူၺ်းၸွမ်းၵၼ်ၶႃႈၼေႃႈ။ ၵွၼ်ႇတီႈတေၵႂႃတူၺ်းၼႆႉၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၽွင်ႈၶႃႈၼေႃႈ။ ပေႃးၽွမ်ႉယဝ်ႉၵေႃႈ မႃးၵႂႃတူၺ်းၸွမ်းၵၼ်ၶႃႈ။ ဢဝ်ဢီႈသင် ၵဵပ်းၼမ်ႉမႃးဢီႈသင်။ ဢူၺ်း ၸႂ်ႈ မိူဝ်ႈၶီႇလူတ်ႉ ပဵၼ်ပွၵ်ႈတၢင်းသုတ်းယူႇၼႆႉ။ ဢဝ်ယူႇ ဢဝ် ၽူၼ်တူၵ်း မႄႈပၢႆႈၽူၼ်။ လုၵ်ႈၵၼ်ၼႆႉ လႅၼ်ႈပဵၼ်တီႈပဵၼ်ဝႃႈ ဢဝ်ၸဵပ်းမိူဝ်းဝႃႈ။ ယွၵ်ႇမႃး ဢဝ် ပိူၼ်ႈသွၼ်ၵၢၼ်သိုၵ်း။ ဢူဝ်ႈ တူၵ်းၸႂ်။ ဢဝ် ၶီႇတူၺ်းၼႂ်းဝၢၼ်ႈၵွၼ်ႇ ၼႂ်းႁိူၼ်းၵွၼ်ႇ။ ၸုင်ႇ ဢူဝ်ႈ တိုၵ်ႉလႅၼ်ႈၵႂႃႇလီလီငၢမ်းငၢမ်းယူႇ။ ယွင်ႈဢႃႈ။ ဢေႃႈ ႁႅင်းပီႈၸႂ်။ ဢူၺ်း ၵႃႈသဵင်မၼ်းသမ်ႉဢွၵ်ႇ။ ဢဝ် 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 ၽုင်ႇ ဢူဝ်ႈ ၽုင်ႇ ဢူဝ်ႈ လုတ်း ဢူဝ်ႈ ဢူၺ်း သင်ဝႃႈ ဢူဝ်ႈ တီႈၵၢင်ၵႂႃႇထၢႆႇၵႆ လူင်းဢွၼ်ႊလၢႆႊမႃး လႅၼ်ႈမႃး ၸိုင်ၼွၼ်းဝၼ်းၼႆႉ ငၢမ်းငၢမ်းမႃးၼႆႉ ၼမ်ႉၵူဝ် ဢေႃႈ။ ၶေႃႈတီႈလဵဝ် ယွၼ်းတီႈပႂ်ႉပၢင်ၶႅၵ်ႇ။ ဢူဝ်ႈ ၶႅင်ႁဝ်းၼၼ်ႉၼႆႉဝႃႈ ၶေႃႈၶႅင်။ ဢူဝ်ႈ ၸဝ်ႈႁိူၼ်းသိုဝ်ႉပႃမႃးလဵင်ႉဝႆႉဝႃႈၼႆ မႃးတူၺ်းမၼ်းယၢမ်းဢႃႈ။ ၵူဝ်ယင်းဝႃႈ ဢူဝ်ႈ လမ်း ဢူဝ်ႈ ဢူဝ်ႈ ႁၢႆႉၵႅဝ်ႈ ဢူဝ်ႈ ဢူဝ်ႈ မေႃယႃ သၢဝ်မေႃယႃဝႃႈၼႆၼေႃႈ။ ဢဝ် ဢဝ် ႁူဝ်ၸႂ်ပဵၼ်ယင်းၵႃႈ။ ဢဝ် မႃးၸီႇၵိၼ်ယင်းၸၢင်ႈပလၢတ်ႈဢွၼ်ႇဝႃႈၶႃႈယဝ်ႉ။ ဢူဝ်ႈ မဵၼ်ဢွၼ်ႇၼႃႇလီႁၵ်ႉၵျႃႉၼႆဝႃႈၼႆၼေႃႈ။ ဢူဝ်ႈ ဢူဝ်ႈ ပႃတူၼႆႉ ၸႅပ်းတၢႆယဝ်ႉၼႆဝႃႈ။ ဢူဝ်ႈ ပွႆႇၵႂႃႇၸုပ်ႇ။ ဢူဝ်ႈ ႁၢင်ႈလီလွတ်ႈ။ ဢူဝ်ႈ ဢူဝ်ႈ ၼႆႉၼႃႇ လၢႆးၵႃႈ ယင်းၶိုၼ်းမႃးၵႃႈလႆႈၶိုၼ်းၵၼ်ၼေႃႈ။ ၶဝ်ႈမုၼ်း ဢူဝ်ႈ ႁၢမ်းၵိၼ်ယဝ်ႉဝႃႈ တႃႇမၼ်းၼႆႉၵႄႈ။ ဢူဝ်ႈ ဢဝ်ႁႂ်ႈပႃၼႆႉမႃး။ ဢူဝ်ႈ ဢဝ် မႃးၵေႃႈမေႃလဵၼ်ႈၼႆႉ။ ဢူဝ်ႈ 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 ၸၢင်ႈလၵ်ႉယၢဝ်းၼႆႉ။ ဢူဝ်ႈ မိူဝ်ႈၶၢၼ်ႉလူင်းၶိုၼ်ႈလႆႈၶႃႈ ဝၼ်းၼႆႉၼေႃႈ။ ၶႆႇၼႆႉၵဵပ်းယႂ်ႇၼေႃႈ။ ဢဝ်ၵူၺ်းၵႂႃႇလဵၵ်ႉတဝ်ႈ။ ဢူဝ်ႈ ပဵတ်းဢွၼ်ႇမႃးလႅဝ်ႉ။ ဢူဝ်ႈ မၼ်းတေပဵတ်းဢွၼ်ႇၼေႃႈ ယူႇၸိူင်ႉၼႆတႄႉ။ ဢူဝ်ႈ ဢၼ်ၼႆႉ ၵဵဝ်ႇယူႇဝႃႈ ၵႃႈလီၼမ်ႉပၢင်ႇလၢႆႇ ယၢမ်းမၼ်းယၢမ်းယၢႆႈ ပေႃးၶိုၼ်ႈၼႆလဵဝ်ၼႆႉ မၼ်းၵေႃႈၵႃႈၼႅတ်ႈၵႂႃႇၶီႇၶီႇတူၺ်းဢဝ်ၼႃႇ။ ၵူၼ်းၵူၺ်းသမ်ႉၵႂႃႇၸုပ်ႇ။ ဢူဝ်း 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 ပဵၼ်ၼႆႉ မိူဝ်ႈယၢင်ႇလီလီ လႆႈမႃးပွႆႇ။ ဢဝ် မႅဝ်းၵူဝ်တႅင်။ ဢဝ် တူၺ်းၼႃႈ မၼ်းလဵၼ်ႈတူင်ႇယၢင်ႇၼၼ်ႉ။ ဢူဝ်း ၸုပ်ႇဢဝ်လီလီ။ ဢဝ် ပိူၼ်ႈလဵၼ်ႈၼႆႉ လႅပ်ႈလီလဵၼ်ႈၼႃႇၶႃႈၼေႃႈ။ လဵၼ်ႈၼၼ်ႉၵေႃႈ ၸူး ဢဝ်လူး။ လုၵ်ႈဢွၼ်ႇလႄႈ မႃဢွၼ်ႇ လဵၼ်ႈၵေႃႈ ဢူဝ်း ဢူဝ်း လၢႆးၵၢင်ဢိူဝ်ႈ။ ဢူဝ်း လဵင်ႉတၢင်းၵိၼ်ယၢင်ႇဝႃႈ မၼ်းၼႆႉ။ ဢူဝ်း လုၵ်ႈၵႂႃႇလမ်းႁၢင်ႈတီႈတီႈဝႃႈဝႃႈၵေႃႈ မုၼ်းတၼ်းတူၺ်းဢဝ်။ ဢူဝ်း ပွႆႇလုၵ်ႈၵေႃႈ ဢူဝ်း ၵူၼ်းထႆးၵေႃႈ ၼၼ်ႉလဵပ်ႈၼႃႇ။ ဢူဝ်း ဢဝ်လုၵ်ႈဢွၼ်ႇႁႂ်ႈ ယႃႇၵႂႃႇယွၵ်ႇမႃးၼႆၵေႃႈလႆႈ ၼႆၵေႃႈၼႃႇ။ ဢဝ်သူ ဢဝ် ၵူၼ်းပၼ်ႁႅင်းၼႆႉ ပဵၼ်ၼမ်ၼႃႇၼႆဝႃႈၼႆၼေႃႈ။ ၵႂႃႇတူၺ်း ဢူဝ်း ၼမ်တီႈၸႃႉ။ ၶႂ်ႈၸွမ်းၵေႃႉႁၵ်ႉ။ ဢူဝ်း ဢူဝ်း ၼႆႉ မၼ်းတၼ်းယဵပ်ႇပလိၵ်ႈ ပိူၼ်ႈႁၢမ်းၼႆဝႃႈၼႆႉ။ မႃးသုၵ်ႉၼႃႈၵၢပ်ႇပၼ် ပိူၼ်ႈ တႆးၵေႃႉၵေႃႈဢမ်ႇတွင်း။ Oh my God. ဢူဝ်း ၽြႃး ဢူဝ်း လႆႈဝိပတ်ႉၵၼ်။ ဢဝ်ၸႂ်ၶိုၼ်ႈၼႃႇ ၼိုင်ႈၵေႃႈဢမ်ႇၶိုၼ်ႈလႆႈ။ ဢူဝ်း ဢူဝ်း ဢီႈသင်မၼ်းၸၢင်ႈယဵၼ်ၵႂႃႇဝႆႉၼႂ်းမၢႆၼႆႉယဝ်ႉ။ ဢူဝ်း ဢူဝ်း ၶူမ်းၸႂ်လႆႈႁဵတ်းယႃႇဝႃႈ။ ဢူဝ်း သွင် သၢမ် ဢူဝ်း မႃတူဝ်ၼႆႉ တိုၵ်ႉၼွၼ်းလပ်းၼႆဝႃႈၼႆ။ ဢူဝ်း ဢူဝ်း တူၵ်းၸႂ်လူင် လုတ်ႇပႅတ်ႈ ၶွင်ဢၼ်ၼႆႉ ဝႆႉၶၢႆၵၼ်။ ဢူဝ်း ဝၼ်းၵိူတ်ႇတႆးၵေႃႉလႄႈၼေႃႈ။ Happy birthday to you. ႁၢမ်းၵိၼ် ဢႃႇလူဝ်ႇ ဢသုပ်း ဢႃႇလူဝ်ႇ ၽုၼ်ႇမူၵ်ႈ ၵႃႈၸိုၵ်းၵႃႈၸၢႆႇမူတ်း။ ဢႃႇလူဝ်ႇ ယၢင်ႇဝႃႈ ဢူဝ်း သီႇ မၼ်းပဵၼ်သဵင်ၵႆႇဢႃႈ။ ဢူဝ်း ဢူဝ်း ယင်းမီးသဵင်ၵေႃႈ ဢူဝ်း ႁဵတ်းဝႃႈၼေႃႈၶႃႈ။ ၼႆႉ သုင်သုင် ဢူဝ်း ဢူဝ်း ၸိုပ်ႈ ဢူဝ်း ၼၼ်ႉ ႁဵတ်းမႅဝ်းလူင်းၵႂႃႇ။ တၢင်ႇတၢင်ႇ ဢေႃႈ မေႃယိူင်ႈၼႆႉ ပႂ်ႉတူၺ်း ပႂ်ႉတူၺ်းၼႆဝႃႈၼႃႇ သဵင် ဢေႃႈ ဢၼ်ပိူၼ်ႈဢၼ်ႁဵတ်း ဢၼ်ပိူၼ်ႈ ၶျူၵ်ႈၵႃႈႁူဝ် မၼ်းပဵၼ်ဢၼ်တႄႉဝႃႈ ပႃႇတူၼႆႉတၢႆယဝ်ႉၼႆဝႃႈၼႆ မႃးပႂ်ႉတူၺ်း။ ဢူဝ်း သဵင်မၼ်းလီၸိုင်။ ဢူဝ်း မီးဢွၵ်ႇမႃးၼႆၸိုင်။ တူဝ်ဢီႈသင်ၼၼ်ႉ တႆး။ ဢူဝ်း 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 လၢႆးဢီႈသင်ၵေႃႈ လၢႆးဢီႈသင်ၵေႃႈ ပီႈၸႂ်။ ဢူဝ်း ၸဝ်ႈလၢႆးၵၢင်ၽူး။ ဢဝ် မေႃလၢႆးပီႈၸႂ်။ ဢူဝ်ႈ ဢူဝ်ႈ ၶႅၼ်းပီႈၸႂ်။ ဢူဝ်ႈ မေႃလဵဝ်ၼႆႉ။ ဢူဝ်ႈ ႁၼ်ၵူႈဢေႈ ၼဵပ်ႉၶႅမ်ႉပီႈၸႂ်ဝႃႈ။ ဢူဝ်ႈ လၵ်ႉပၢႆႈယဝ်ႉၼႆဝႃႈၼႆႉ။ ဢူဝ်ႈ ယူႇဝၼ်းလဵဝ်ပၼ်ၶိုၼ်း။ ဢူဝ်ႈ ဢၢႆႁႂ်ႈမဵၼ်ပဵၼ်ဝႆႉ ၶူတ်ႉတူႉလူႉယွင်ႈ မီးတူဝ်ယၢင်ႇၵေႃႈ ဢမ်ႇႁူႉဝႃႈၼႃႇ။ ၶူတ်ႉတီႈၶူတ်ႉ။ ဢူဝ်ႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇယဝ်ႉၶႃႈၼေႃႈ။ ႁဝ်းပႂ်ႉတူၺ်းထႅင်ႈၶလိပ်ႉတၢင်းၼႃႈၶႃႈၼေႃႈ။ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၶွင်ၶႃႈၼေႃႈ။ ၼင်ႇႁိုဝ်တေႁၼ်ၶလိပ်ႉမႂ်ႇမႂ်ႇၶွင်ၶႃႈႁဝ်း ဢၼ်တေႁဵတ်းဢွၵ်ႇမႃးတၢင်းၼႃႈၼၼ်ႉၼႆၶႃႈၼေႃႈ။ ႁဝ်းတေႁဵတ်း ၶတ်းၸႂ်ႁဵတ်းဢွၵ်ႇမႃးပၼ်ပီႈၼွင်ႉၶဝ် လႆႈယုမ်ႉလႆႈၶူဝ် လႆႈသိူဝ်းလႆႈၵျေႃႇၵၼ်ၼႆၶႃႈၼေႃႈ။ ၽၢၵ်ႇတဵၵ်းလၢႆႉ တဵၵ်းသျႄးၶွင်ၶႃႈၼေႃႈ။ တွၼ်ႈတႃႇၶလိပ်ႉဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။